ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်း ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမႃႇ ၸိၵမ်ႇ ၵႃႇယၵမ်ႇ ၸႂ်ႁူႉၽိတ်းႁၼ်ၽိတ်းသေယဝ်ႉလႄႈ လႆႈဢဝ်ထူပ်းလၢတ်ႈ ဢဝ်တူဝ်ႁဵတ်းၽိတ်း ၽိတ်းမႃးတၢမ်တီႈဢႃႇယႃႇ ပႅတ်ႇၸဝ်ႈၵဝ်ႇသေၸဝ်ႈၸဝ်ႈၼၼ်ႉ ဢမ်ႇႁူႉၼႆႉ လၢတ်ႈၽိတ်းႁဵတ်းၽိတ်းမႃးၼၼ်ႉ သိင်ႇၼႆႉ ယၢမ်းၼႆႉ ပေႃးမူႇၼႆႉ ၵႅၼ်ႇတူဝ် ဢရိယႃႇၸဝ်ႈၶဝ် ၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵၼ်ၼၼ်ႉ ၼႆႉ ၸႂ်ႈၼၼ်ႉ ၵႅၼ်ႇၵၼ်ၼၼ်ႉ သိင်ႇၼႆႉ ယၢမ်းၼႆႉ သိင်ႇ ဢၼ်လႆႈၽိတ်းမႃးၼၼ်ႉ ပေႃးဝၼ်းထီႉၵႅၼ်ႇတူဝ်ၶဝ် ၸဝ်ႈၵူႈၸဝ်ႈၸဝ်ႈ ၽႃႇဝတ်ႉ ပေႃးလႃႈ သၢင်ႈပၼ်ယဝ်ႉ ၸိုဝ်ႈပုၵ်ႉၵူဝ်ႇ ၶဝ်ၵူႈၵေႃႉၵူႈၵူၼ်းၼႆႉ ႁႂ်ႈပဵၼ်ဢၼ်ႇတရၢႆး ႁႂ်ႈတႅပ်းလပ်း ဢၵျၢင်ႉမၢင်ႇၵၢင်ႇ ၽူဝ်ႇၼိပ်ႉပၢၼ်ႇ ၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁႃ ဢၼ်တုၵ်ႉၶ ဢၼ်တုၵ်ႉၶ ဝိတုၵ်ႉၶ ပဵၼ်ဢၼတ်ႉတယဝ်ႉ ဢၼတ်ႉတသၽေႃးတြႃးယဝ်ႉ ဢဝ်မၢၵ်ႇၺၢၼ်ႇ တတ်းပႅတ်ႈ ၵိလေႇသႃႇ ဢတ်ႉတၵိလေႇမႃႇၼ တေႃးၽၸႃႇၵႃႇ လပ်းမွတ်ႇၸႂ်ႁၢႆ ႁပ်ႉပႅတ်ႈၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ် တၢင်းၽႂ်မၼ်း ၵူႈၵေႃႉၵူႈၵူၼ်း သေၵမ်းတၼ်းၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႇပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ႁွင်ႉႁႆႈၼၼ်ႉ ပွင်ႇဝႃႈ ဢဝ်သတိၼမ်းၼႃႈၵႂႃႇ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႈႁဝ်းၼွၼ်းၼၼ်ႉ ဢဝ်သမႃႇထိၼမ်းၼႃႈၵႂႃႇ။ ၸင်ႇလႆႈဝႃႈ မၸ်ႉၸျိမၼႆ ဢမ်ႇၶဵင်ႇပူၼ်ႉ ဢမ်ႇယၢၼ်းပူၼ်ႉၼႆ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်းၼႆႉ ဢမ်ႇၶဵင်ႇပူၼ်ႉတီႈ ဢမ်ႇယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်လဵၼ်ႈႁူႉၼႆႉ ဢၼ်လႂ်သေၼၼ်ႉ ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းတေမႃးတီႈၸႂ်ဢွၼ်တၢင်းၵွၼ်ႇ။ ငဝ်ႈမၼ်းတႄႉတႄႉ မၼ်းပဵၼ်ၸႂ် တွၼ်ႈတီႈဝႃႈ ယၵ်ႉတူၺ်းတီႈဢၼ်ၸႂ်ႁူႉ။ ဢၼ်တုၵ်ႉၶသဵတ်ႈၸႃႇ တုၵ်ႉၶတီႈမၼ်းမီးတႄႉ တီႈမၼ်းၵိူတ်ႇၶိုၼ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁွင်ႉဝႃႈ ၸႃႇတိ ၸရႃႇ ပျႃႇထိ မရၼ ပဵၼ်ႁဝ်းတႃၼိူဝ်ႉတူၺ်း။ ဢၼ်တုၵ်ႉၶလူဝ်ႇသေၼၼ်ႉၼႆႉ ၵွပ်ႈပိူဝ်ႈသင်ပဵၼ်ငဝ်ႈၼႆႉ ဢၼ်တုၵ်ႉၶလိူဝ်ပိူၼ်ႈတီႈသုတ်းၼၼ်ႉၼႆႉ ဢၼ်တီႈႁဝ်းၵတ်း ႁဝ်းသၼ်ႇ ႁဝ်းၼၢဝ်တႄႉ ပေႃးမၼ်းၵတ်းမႃးၼႆၵေႃႈ ႁဝ်းဢဝ်ၽႃႈႁူမ်ႇ၊ ၼၢဝ်ယဝ်ႉၼႆၵေႃႈ ဢုၼ်ႇယူႇ။ ပေႃးမၼ်းႁွၼ်ႉမႃးၼႆၵေႃႈ ႁဝ်းဢဝ်လူမ်းၽတ်ႉပၼ်ၼႆၵေႃႈ ယဵၼ်ယူႇ။ မၼ်းပဵၼ် ယႃႇတီႇဢုတု သၽႃႇဝၶိင်ႇၶၢဝ်း မီးၶၢဝ်းၵတ်း ၶၢဝ်းမႆႈ ၶၢဝ်းၾူၼ်ၼႆႉ။ ပေႃးၶၢဝ်းၵတ်းၼႆႉၵေႃႈ ႁဝ်းၵေႃႈတေလႆႈလုမ်းလႃး တူဝ်ၶၼ်ႇထႃႇႁဝ်းၼင်ႇၵဝ်ႇ မိူဝ်ႈမၼ်းယင်းဢမ်ႇပႆႇ ဢွၵ်ႇမူၼ်ႉပူၼ်ႉလွတ်ႈတူဝ်ၼၼ်ႉၼႆႉၵေႃႈ ႁဝ်းတေလႆႈလုမ်းလႃးမၼ်းလီ။ ဢမ်ႇၸႂ်ႈဝႃႈ မၼ်းၵတ်းယူႇၵေႃႈ ယိူၼ်ႉယူႇ တႄႉၵေႃႈဢမ်ႇၸႂ်ႈၵေႃႈ ပေႃးမၼ်းၵတ်းၵေႃႈ ႁဝ်းၵေႃႈ လူဝ်ႇႁူမ်ႇ လူဝ်ႇတႃႉ လူဝ်ႇၼုင်ႈ ၼင်ႇႁိုဝ်မၼ်းပေႃးတေဢုၼ်ႇ ၼင်ႇႁိုဝ်မၼ်းပေႃးတေလႆႈၸၢင်ႈတိုဝ်းၵမ် ၵုသူဝ်ႇ ႁွင်ႉဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆႉ မၼ်းပဵၼ်မၼေႃးၵုသူဝ်ႇ ဢၼ်ယွတ်ႈလိူဝ်ပိူၼ်ႈ ဢၼ်မႅတ်ႈမွၼ်ႇတွၼ်းၵႄႈလိူဝ်ပိူၼ်ႈ။ ဢၼ်ၼႆႉ ႁဝ်းၵေႃႈတေလႆႈလုမ်းလႃးယူႇ သၽႃႇဝဢၼ်လႂ်ဢၼ်ၼၼ်ႉ မၼ်းၸၢင်ႈပဵၼ်ၶႆႈပဵၼ်ဝတ်း။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈသတိ လွင်ႈၵိၼ် လွင်ႈယူႇ လွင်ႈသဝ်းၼႆႉၵေႃႈ ၼင်ႇ ဝၼ်းမိူဝ်ႈၼႆႉၼႆႉၵေႃႈ ၶဝ်ႈမႃးဝၼ်းထီႉ 25 ယဝ်ႉၼႆႉၵေႃႈ ၵီႈဝၼ်းၼႆႉ ႁဝ်းၵေႃႈ တေလႆႈပိၵ်ႉသၢႆဝၢႆး ပွၵ်ႈဝႃႈ ႁိူၼ်းၽႂ်ႁိူၼ်းမၼ်းၼႆႉၵေႃႈ မိူဝ်ႈဢမ်ႇပႆႇထိုင်တိူၼ်ၼၼ်ႉၼႆႉၵေႃႈ ႁဝ်းမေႃလုမ်းလႃးတူဝ်ႁဝ်းၸႂ်ႁဝ်း။ ဢၼ်ၼႆႉ တီႈႁဝ်းၼင်ႈလပ်းတႃယူႇ ၽွင်းယၢမ်းၼိုင်ႈၼၼ်ႉၼႆႉ ႁဝ်းတေလႆႈႁၼ်သင်ၼႆ တေလႆႈႁၼ်သဵတ်ႈၸႃႇ ႁၼ်တုၵ်ႉၶသဵတ်ႈၸႃႇ တီႈမၼ်းပေႃႇၵိူတ်ႇၶိုၼ်ႈ။ ဢၼ်တုၵ်ႉၶႁၢဝ်ႈႁႅင်းလိူဝ်ပိူၼ်ႈၼၼ်ႉ ၶၼ်ႇထႃႇႁႃႈပိူင်ၼႃႇ တူဝ် ႁဝ်းဝႃႈ ၶၼ်ႇထႃႇရုပ်ႈ ၶၼ်ႇထႃႇၼၢမ်ႇ ၶၼ်ႇထႃႇသၺ်ႇၺႃႇ ၶၼ်ႇထႃႇဝိၺ်ႇၺၢၼ်ႇ ၶၼ်ႇထႃႇသင်ႇၶႃႇရၼႆႉ ဢၼ်ၼႆႉ တုၵ်ႉၶႁၢဝ်ႈႁႅင်းလိူဝ်ပိူၼ်ႈမူတ်း။ ပေႃးဝႃႈယင်းတိုၵ်ႉမီးၶၼ်ႇထႃႇယူႇၼႆၵေႃႈ တေလႆႈတုၵ်ႉၶယူႇတိၵ်းတိၵ်း။ ပေႃးဢမ်ႇမီးၶၼ်ႇထႃႇ ႁဝ်းၵေႃႈဢမ်ႇမီးတုၵ်ႉၶ။ ဢၼ်ပျေႃႇလိူဝ်ပိူၼ်ႈတီႈသုတ်းၼၼ်ႉ တႃႇတေၽိုၵ်းႁႂ်ႈပဵၼ်ဢရိယႃႇၼႆႉ ဢၼ်ၼႆႉ မီးဢၼ်တႅၵ်ႈ မီးပုင်ႇတႅၵ်ႈမၼ်း တၢင်းပျေႃႇ ပျေႃႇတၢင်းပျေႃႇ ဢၼ်ပဵၼ်ဢရိယႃႇၼၼ်ႉၼႆႉ ဢၼ်ၼႆႉ ပျေႃႇလိူဝ်ပိူၼ်ႈတီႈသုတ်း သုၶ သိူဝ်းသၢၼ်ၸႂ်တီႈသုတ်းၼႆႉ။ ဢၼ်တုၵ်ႉၶတီႈသုတ်းၼၼ်ႉ ပဵၼ်ၶၼ်ႇထႃႇႁႃႈပိူင်။ တီႈႁဝ်းမႃးၼင်ႈယၵ်ႉတႃယူႇ ၼင်ႈလပ်းႁူလပ်းတႃယူႇၼၼ်ႉၼႆၵေႃႈ ယၵ်ႉတူၺ်းၼႂ်းၶၼ်ႇထႃႇၼႆႉ ပေႃးဝႃႈ ၶၼ်ႇထႃႇၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ႁွင်ႉဝႃႈ တူဝ်ၶၼ်ႇထႃႇ။ တူဝ်ၶၼ်ႇထႃႇပဵၼ်သင်လႃႇၼႆ တူဝ်ၶၼ်ႇထႃႇၼၼ်ႉၼႆႉ မၼ်းမီးသၽေႃး ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸု တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉႁွင်ႉဝႃႈ ရုပ်ႈၶၼ်ႇထႃႇ တူဝ်တုၵ်ႉၶ။ မၼ်းသိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆႉ ႁွင်ႉဝႃႈ ရုပ်ႈၶၼ်ႇထႃႇတုၵ်ႉၶ တူဝ်ၶၼ်ႇထႃႇတုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ ၸင်ႇႁွင်ႉဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတၼႆႉ ၼႂ်းၶေႃႈထီႉၼိုင်ႈ ၼႂ်းၶၼ်ႇထႃႇတူဝ်ရုပ်ႈ။ ၵမ်းၼႂ်းၶၼ်ႇထႃႇၼႂ်းဝေႇတၼႃႇ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မၼ်းမီးယူႇသၢမ်ပိူင် တုၵ်ႉၶ သုၶ ဢတုၵ်ႉၶမသုၶ။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ မၢင်ပွၵ်ႈၵေႃႈတုၵ်ႉၶ ၶႂ်ႈႁွင်ႉၶႂ်ႈႁႆႈ၊ မၢင်ပွၵ်ႈၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ပွၵ်ႈၵေႃႈဢၢပ်ႈပဵၼ်ဢုပဵၵ်ႉၶႃႇ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ဢၼ်ၼႆႉမၼ်းၵေႃႈ ၵွပ်ႈပိူဝ်ႈဝႃႈ ၼႂ်းဝေႇတၼႃႇၶၼ်ႇ ၼႂ်းဝေႇတၼႃႇၶၼ်ႇၼၼ်ႉၼႆႉ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ မၼ်းၸင်ႇပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈၼႆႉ ပဵၼ်ဢၼတ်ႉတၼႆႉ။ တူၺ်းၼႂ်းဝေႇတၼႃႇလႄႈ ႁၼ်မၼ်းလႅၵ်ႈလၢႆႈ ၼႂ်းဝေႇတၼႃႇၼႃႇၶၼ်ႇၼၼ်ႉ ႁၼ်မၼ်းလႅၵ်ႈလၢႆႈ ၵွပ်ႈပိူဝ်ႈမၼ်းလႅၵ်ႈလၢႆႈလႄႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဝူၼ်ႉၸိူင်ႉၼႆ ဝူၼ်ႉၼႂ်းဝေႇတၼႃႇၼႃႇၶၼ်ႇၵေႃႈလႆႈ။ ၵေႃႈၼႂ်းသၺ်ႇၺႃႇၼႃႇၶၼ်ႇၼႆႉ ၼႂ်းသၺ်ႇၺႃႇၼႃႇၶၼ်ႇၼၼ်ႉၼႆႉ ပေႃးမိူဝ်ႈႁဝ်းမႃးၼင်ႈၵိၼ်ၶၢဝ်းယၢမ်းလႂ် သၺ်ႇၺႃႇတီႈဢၼ်ႁဝ်း တွင်းၸမ်မၼ်ႈဝႆႉၼၼ်ႉၼႆႉ ဢၼ်ပျေႃႇၵေႃႈလီ ဢၼ်တုၵ်ႉၶၵေႃႈလီၼႆႉ ၵူၺ်းၵႃႈ ပေႃးဝႃႈၼႂ်းသၺ်ႇၺႃႇ တီႈဢၼ်တွင်းၵိုမ်း တီႈပဵၼ်ပရမႃႇတႄႉတႄႉၼႆႉ ပေႃးႁဝ်းမႃးၼင်ႈမိူဝ်ႈလႂ်ၵေႃႈ ၸဵပ်းတီႈၵဝ်ႇတီႈလဵဝ် ဢမ်ႇမေႃၶၢႆႉယၢႆႉႁိုဝ်ၵေႃႈၼႆႉ ဢၼ်ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ။ သၼ်ႇၺႃႇ တူဝ်တုၵ်ႉၶ။ တီႈတႄႉတႄႉမၼ်းၵေႃႈ မၼ်းမီးၵၢၼ်လႅၵ်ႈလၢႆႈ သၼ်ႇၺႃႇတူဝ်ၼၼ်ႉၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းႁူႉၼႂ်းသၼ်ႇၺႃႇ ပွင်ႇၸႂ်ၼႂ်းသၼ်ႇၺႃႇလႄႈ ႁၼ်ထိုင်သၽေႃးတီႈမၼ်းလႅၵ်ႈလၢႆႈ ယဝ်ႉၵေႃႈပဵၼ်တုၵ်ႉၶ ယဝ်ႉၵေႃႈပဵၼ်ဢၼတ်ႉတ။ ၵႃႈၼႂ်းသင်ႇၶႃႇရ ပဵၼ်ၽွၼ်းလႅၵ်ႈလၢႆႈၶႃႈယူႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈၼႆၵေႃႈ သိုပ်ႇပူၼ်ႉလွင်ႈၼိုင်ႈယဝ်ႉလွင်ႈၼိုင်ႈ ပေႃးၶၼ်ႇထႃႇပၢႆးပူၼ်ႉ ပေႃးၶၼ်ႇထႃႇပၢႆးၼႂ်းတူဝ်ႁဝ်းၼႆႉၵေႃႈ ပဵၼ်ၽွၼ်းလႅၵ်ႈလၢႆႈၶႃႈယူႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ သိုပ်ႇပဵၼ်သိုပ်ႇလူႉ ပဵၼ်ၽွၼ်းယူႇတိၵ်းတိၵ်းၼႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၽွၼ်းလႅၵ်ႈလၢႆႈၶႃႈယူႇတိၵ်းတိၵ်းလႄႈ ၸင်ႇတေဝႃႈ ႁွင်ႉဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတသၽေႃးၼႆႉ။ ၵႃႈၼႂ်းဝိၺၢၼ်ႇၼၶၼ်ႇထႃႇ ပိတုၵ်ႉၶၼႆႉ ၸႂ်တီႈဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇသၼ်ႇဝႆ မႆႈၵတ်းဢွၼ်ႇၶႅင် သိုဝ်ႉတုမ်ၸပ်းယၢႆႈ ၸုမ်းယႂ်ႇပဵၼ်လူႉၼၼ်ႉ သိုပ်ႇပဵၼ်သိုပ်ႇလူႉယူႇၼၼ်ႉ ၸႂ်တီႈၵႂႃႇႁူႉ ၸႂ်ၼၼ်ႉၵေႃႈ ဢမ်ႇမိူၼ်ၵဝ်ႇ။ ၵၢင်ၼႂ်ၸဝ်ႉပဵၼ်ၸိူဝ်းၼိုင်ႈ ၵၢင်ၶိုၼ်းမႃးပဵၼ် တႃဝၼ်းၶိုၼ်းမႃးပဵၼ်ၸိူဝ်းၼိုင်ႈ ၵၢင်ဝၼ်းမႃးပဵၼ်ၸိူဝ်းၼိုင်ႈ ၶမ်ႈမႃးပဵၼ်ၸိူဝ်းၼိုင်ႈ။ ၸင်ႇလႆႈဝႃႈ ၸႂ် မၢၵ်ႇႁူဝ်ၸႂ်တူဝ်ၼႆႉၼႆႉၵေႃႈ မၼ်းမီးၵၢၼ်လႅၵ်ႈလၢႆႈ ပိၼ်ႇပုၼ်ႇ လႅၵ်ႈလၢႆႈၶႃႈယူႇတိၵ်းတိၵ်းလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ ဝိၺၢၼ်ႇတူဝ်ၼၼ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဝႃႈလႆႈၼႆ ပဵၼ်ဢၼတ်ႉတ။ ဢၼ်ၼႆႉ တီႈဢၼ်ႁဝ်းဝႃႈ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဝႃႈၶၼ်ႇထႃႇ ဢၼ်လႂ်ပဵၼ်ၶၼ်ႇထႃႇ ပေႃးႁဝ်းႁူႉၼႆၵေႃႈ ႁဝ်းၵေႃႈတေမီးၶေႃႈသူင်သႆ။ ပေႃးႁဝ်းၵႂႃႇတိတ်းယူႇၼႂ်းၶၼ်ႇထႃႇဢၼ်လႂ်ၼႆၵေႃႈ ၶိုဝ်းႁဝ်းဝၢင်းလႆႈ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ႁႃႈပႃးၼၼ်ႉၼႆႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ႁႃႈပႃးၼၼ်ႉၼႆႉ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈဝႃႈပဵၼ်ဢၼတ်ႉတသၽေႃး။ ၸင်ႇလႆႈဝႃႈ ရူႇပၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၼၶၼ်ႇထႃႇ၊ ၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၶၼ်ႇထႃႇၼႁႃႈပိူင်ၼႆႉ။ ဢၼ်ၼႆႉ ႁဝ်းဢဝ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်း ၵႃႈၼႂ်းလၢႆးတႅပ်းတတ်း ပရမတ်ႉ တႃႇတေႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉၵႂႃႇၼႂ်းၶၼ်ႇထႃႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ တူဝ်တီႈမီးၶၼ်ႇထႃႇယူႇၼၼ်ႉၼႆႉ တေလႆႈႁဵတ်းဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ တေလႆႈႁဵတ်းႁိုဝ်လႃႇ။ ၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇၸႂ်ႈၶၼ်ႇထႃႇႁႃႈပိူင်။ ၶၼ်ႇထႃႇႁႃႈပိူင်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵဝ် မၼ်းလႅၵ်ႈလၢႆႈ ဢမ်ႇပိုင်ႈဢိင်ၵိူဝ်းလီလႆႈ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင် မၼ်းလႅၵ်ႈလၢႆႈ ဢမ်ႇပိုင်ႈဢိင်ၵိူဝ်းလီလႆႈၼႆ ၸင်ႇလႆႈဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈဝႃႈပဵၼ်ဢၼတ်ႉတသၽေႃးၼႆ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ၶိုဝ်းမၼ်းၽဵင်ႇပဵင်းၵၼ်ၵႂႃႇၼႆ ႁၼ်သင် ႁၼ်တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉ ဢၼ်ၼႆႉႁဝ်းႁၼ်။ ႁူႉသင် ႁူႉဝႃႈတုၵ်ႉၶ ဢၼ်တီႈမီးယူႇၼႂ်းတူဝ်ၸႂ်ၸဵပ်းၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸင်ႇလႆႈဝႃႈ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းၼၼ်ႉ ပဵၼ်ဢၼတ်ႉတၼႆ။ ၶိုဝ်းႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတတ်းတေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈလႂ်သေဢမ်ႇဝႃႈ မၼ်းမီးတူဝ်မီးၸႂ်မီးၸဵပ်း မၼ်းမီးတုၵ်ႉၶတီႈၵိူတ်ႇၶိုၼ်ႈ တုၵ်ႉၶတီႈတင်ႈယူႇ တုၵ်ႉၶတီႈလူႉၵႂႃႇ ၵူႈၸိူဝ်ႉၵူႈလွင်ႈ ပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ ဢၼ်ၼၼ်ႉ ႁႂ်ႈပီႈႁဝ်းလူင်ႁဝ်းလိုမ်း ယဝ်ႉၵေႃႈ သိုပ်ႇၶတ်းၸႂ် ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်ၵႂႃႇၼႆ။ ပဵၼ်ႁိုဝ် ႁဵတ်းႁိုဝ် ႁၼ်ႁိုင်ႁိုဝ် ဝူၼ်ႉႁိုင်ႁိုဝ်။ ၶိုၼ်ႈမူၺ်ႉႁႃႉ။ ၸဝ်ႈႁဵတ်းႁိုဝ် ဢၼ်ၶိုၼ်ႈမူၺ်ႉၼၼ်ႉ ပဵၼ်ၽႂ်ၶိုၼ်ႈမူၺ်ႉ ၽႂ်မူၺ်ႉ ဢမ်ႇႁူႉ။ ပေႃးၸဝ်ႈပႆႇႁူႉၼႆ မၼ်းလႆႈလႄႈၼႃႇ တေႁူႉၸၵ်းၵၼ်ၼႃႇ။ ဢၼ်ၶိုၼ်ႈဢၼ်မူၺ်ႉၸဝ်ႈၼၼ်ႉ ႁွင်ႉဝႃႈ ရုပ်ႈ ဝႃႇယေႃးထၢတ်ႈ။ ဢၼ်ႁူႉၸၵ်း ဢၼ်ၶိုၼ်ႈဢၼ်မူၺ်ႉၼၼ်ႉ ႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁပ်ႉ ဢၼ်ၶိုၼ်ႈဢၼ်မူၺ်ႉၼၼ်ႉ မၼ်းပဵၼ်သင် ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼၼ်ႉၼႆႉ ထမ်းသၢမ်တူဝ်ၼႆႉ ႁႂ်ႈတူၺ်းသႂ်ႇတီႈ ၸႂ်ႁူႉၶိုၼ်ႈၶိုၼ်ႈမူၺ်ႉမူၺ်ႉၼၼ်ႉ ဢဝ်သင်တူၺ်း သမႃႇထိ သမႃႇထိမႃးၼႃႇ။ လပ်းတႃတူၺ်းသႂ်ႇ ၸိတ်ႉၸႂ်ဢၼ်ႁူႉၶိုၼ်ႈၶိုၼ်ႈမူၺ်ႉမူၺ်ႉ။ ပေႃးၸႂ်ႁၼ်ဢၼ်ၶိုၼ်ႈၶိုၼ်ႈမူၺ်ႉမူၺ်ႉၼၼ်ႉ သမ်ႉဢဝ်သမႃႇသင်ႇၵပ်ႉပ ဝူၼ်ႉၼႃႇ ဢေႃႈ ဢၼတ်ႉတ ဢမ်ႇႁူႉပိူင်ၽွင်းငမ်းလႆႈၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ။ ဢၼ်ဝူၼ်ႉႁႂ်ႈဢၼ်တူၺ်း ႁႂ်ႈမၼ်းၶိုင်ၵၼ်။ ဝူၼ်ႉလၢႆလၢႆ ဢမ်ႇတူၺ်းၵေႃႈဢမ်ႇလႆႈ၊ တူၺ်းယူႇလႄႈ ဢမ်ႇဝူၼ်ႉၵေႃႈဢမ်ႇလႆႈၼႃႇ။ သမ္မာတိတ်ႉထိ သမ္မာသင်ႇၵပ်ႉပၼႆႉ ထမ်းသွင်ဢၼ်ၼၼ်ႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇ။ ၶိုၼ်ႈမႃး ၶႃၶိုၼ်ႈ ၶႃဢမ်ႇမီးၸဝ်ႈ၊ ၶိုၼ်ႈၶိုၼ်ႈ မႃးယေႃးထၢတ်ႈ ၶႃဢၼ်ဝႃႈပဵၼ်ဢတ်ႉတ ပဵၼ်ၵဝ်ၼၼ်ႉ ဢတ်ႉတဢၼ်ဝႃႈၼၼ်ႉ ပေႃးဝႃႈၶႃၼၼ်ႉမီး ၶိုၼ်ႈၼၼ်ႉၵေႃႈမီး၊ ပေႃးဢတ်ႉတဢမ်ႇမီးၵေႃႈ ၶိုၼ်ႈဢမ်ႇမီး။ ႁႂ်ႈပွင်ႇၸႂ်ဝႃႈ ဢေႃႈ ဢၼတ်ႉတၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ ၶိုၼ်ႈၵေႃႈၶိုၼ်ႈ။ ဢၼ်ဝူၼ်ႉၼင်ႇၼႆ ႁွင်ႉဝႃႈ သမ္မာသင်ႇၵပ်ႉပ။ ဢၼ်သမ်ႉႁၼ်ထႅင်ႈ တီႈသၽႃႇဝ ဢၼ်ၶိုၼ်ႈၶိုၼ်ႈယူႇၼၼ်ႉ ဢၼ်ၼၼ်ႉဝႃႈ သမ္မာတိတ်ႉထိ။ ပေႃးဝႃႈ ၸဝ်ႈလႆႈထမ်းသွင်တူဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇယူႇ ၼေႃႈ။ ၶဝ်ႈၸႂ်။ ၶဝ်ႈၸႂ်။ ၶိုၼ်ႈမူၺ်ႉၼႆႉ ၵႂၢမ်းၶွင်ႁဝ်း ၶိုၼ်ႈမူၺ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ငဵတ်း သၢၼ်ႇ သၼ်ႇဝႆ။ ဢၼ်ၼႆႉပဵၼ် ပထဝီႇ ဢႃႇပေႃး တေႇၸေႃး။ ဢႃႇပေႃးၼႆႉမၼ်း ဢႃႇပေႃးၼႆႉၼမ်ႉ၊ ပထဝီႇၼႆႉ ၵႅၼ်ႇ ၵႅၼ်ႇၼႆႉပဵၼ်ပထဝီႇၼႆႉ ဢၼ်ၼႆႉပထဝီႇၼႆႉ ႁူဝ်ၶဝ်ႇၼႆႉမီး ပထဝီႇမီးၼႆႉ ၶဝ်ႇဢၼ်ၼၼ်ႉပဵၼ်ပိၺ်ႇၺႃႇ ၶဝ်ႇဢၼ်ၼၼ်ႉပဵၼ်ဢတ်ႉတ ပဵၼ်ၵဝ်ဢႃႈ။ ၼႆႉ ၵႅၼ်ႇၼႆႉမီးၼႆႉ ၵမ်းၼႆႉ ဢူၼ်ႈ ဢၼ်ၼၼ်ႉၼႆႉၵေႃႈပဵၼ်ပထဝီႇထၢတ်ႈ ဢူၼ်ႈၼႆႉ ၵႅၼ်ႇထမ်းသွင်ဢၼ်ၼႆႉ ႁွင်ႉဝႃႈပထဝီႇၼႆႉ မၼ်းပေႃႇမႃး မၼ်းပေႃႇမႃးၼႆႉၵေႃႈ ဢူဝ်ႈ ဢၼတ်ႉတၼေႃႈၼႆႉ ပထဝီႇၵမ်းၼႆႉ ဢၼ်လုၵ်ႉတီႈပထဝီႇ ဢူၼ်ႈၼႆႉ ၵႅၼ်ႇၼႆႉ ၵိူတ်ႇမႃးၼႆႉ ၵိူတ်ႇမႃးၸဵပ်း ၸဵပ်းပဵၼ်ဝႃႇယေႃး ၸဵပ်းႁေ သၼ်ႇႁေ ဝႆ ၶႂၢၼ်းႁေ ၼႆႉပဵၼ်ဝႃႇယေႃးထၢတ်ႈ။ ႁႂ်ႈႁၼ်ၼႂ်းတီႈဝႃႇယေႃးထၢတ်ႈ ဢၼ်ၸဵပ်း ၸဵပ်းၼၼ်ႉ ဢၼ်ႁၼ်ၼၼ်ႉ ပဵၼ်သမႃႇထိႁၼ်၊ ဢၼ်ႁူႉၼၼ်ႉ ၸဵပ်းၸဵပ်း မၼ်းပဵၼ်ၸႂ် ၸႂ်ႁူႉ။ တူၺ်းႁဵတ်းတီႈၸႂ်ႁူႉ ၸဵပ်းၸဵပ်း ဢဝ်သမႃႇသင်ႇၵပ်ႉပ ဝူၼ်ႉဝႃႈ ဢူဝ်ႈ ဢမ်ႇၸႂ်ႈၶွင်ၵဝ်ၼႆ ဢၼတ်ႉတ ဢၼတ်ႉတ။ ထႆးၶဝ်ဝႃႈ ဝႃႈၶပ်ႉပႃႈလႆႈၼႆႉ ၶႃႈမႃးသမႃႇ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ဢူဝ်ႈ ၼေႃႈ ဢမ်ႇႁႂ်ႈၸဵပ်းၵေႃႈၸဵပ်းၼႆႉ ဢၼတ်ႉတ ဢၼတ်ႉတ ဝူၼ်ႉလီၵိူတ်ႇ။ ပေႃးၸဝ်ႈဝူၼ်ႉၼႆႉ တိၵ်းတိၵ်း ဢမ်ႇႁိုင်ၼၢၼ်းၼႆႉ ၸဝ်ႈတေပဵၼ်ဢရိယႃႇ။ ပေႃးဝႃႈ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး မၼ်းတေတတ်းပဵၼ်ဢတ်ႉတ။ ဢၼ်ဝႃႈပဵၼ်ၵဝ်မီးၵဝ် ပဵၼ်ၵဝ်မီးၵဝ် မၼ်းပဵၼ်ၸႂ် မၼ်းယူႇလိုၵ်ႉၼႃႇ။ ၸိုဝ်ႈမၼ်းဝႃႈ တိတ်ႉထိၼႆႉ။ တိတ်ႉထိ တေမႃးႁူမ်ႈယူႇ သဝ်းၽႂ် မိတ်ႉသႃႇ မိတ်ႉသႃႇတိတ်ႉထိၼႆႉ။ မိတ်ႉသႃႇတိတ်ႉထိ ပွင်ႇၵႂၢမ်းဝႃႈ ႁၼ်ၽိတ်းၼႆႉ။ ႁၼ်ၽိတ်း ထႆးၼွႆႉဝႃႈ ႁၼ်ၽိတ်း ထႆးၶဝ်မႃး ႁၼ်ၽိတ်းၼႆႉ။ ႁၼ်ၽိတ်းပဵၼ်ဢၼ်လႂ်ၼႃႇ၊ ႁၼ်ၽိတ်းပဵၼ်ဢတ်ႉတ၊ ဢတ်ႉတဝႃႈ ပဵၼ်ၵဝ်မီးၵဝ်ၼႆႉ၊ ပဵၼ်ၶႃၵဝ်ၸဵပ်းၼႆႉ၊ ၵဝ်မီးၶႃၸဵပ်းၼႆႉၼႃႇ။ ႁူဝ်ၶဝ်ႇၵဝ်ၸဵပ်းၼႆႉ၊ ၵဝ်မီးႁူဝ်ၶဝ်ႇၸဵပ်းၼႆႉ၊ ပဵၼ်ႁူဝ်ၵဝ်ၶႆႈ၊ ၵဝ်မီးႁူဝ်ၶႆႈၼႆႉ၊ ဢၼ်ၼၼ်ႉပဵၼ်ၶွင်ဢတ်ႉတၼႃႇ။ ဢၼ်ၶႆႈၼၼ်ႉမီး ႁူဝ်ဢမ်ႇမီး၊ ဢၼ်ၸဵပ်းၼၼ်ႉမီး ၶႃဢမ်ႇမီး၊ ၶႃႁူဝ်ၶဝ်ႇၼၼ်ႉပဵၼ်ၶွင်ဢတ်ႉတ။ ၸႂ်သဵၼ်ႈၼၼ်ႉၼႆႉ မၼ်းႁဵတ်းသၢင်ႈႁၢင်ႈပွင် ႁဵတ်းသၢင်ႈႁၢင်ႈပွင် ႁႂ်ႈလႆႈတုၵ်ႉၶတိၵ်းတိၵ်း။ ပႃႇလိဝႃႈ သမုတႆးၼႆႉ သမုတယ သမုတယ ႁဵတ်းသၢင်ႈႁၢင်ႈပွင် လႆႈမႃးတၢႆၵိူတ်ႇတၢႆၵိူတ်ႇၼႆႉ။ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇ ပဵၼ်ၸႂ်သဵၼ်ႈၼႃႇ ႁဝ်းတၢႆၵိူတ်ႇတၢႆၵိူတ်ႇ ၸႂ်ဢတ်ႉတတိတ်ႉထိၼၼ်ႉၼႃႇ ပဵၼ်ၵဝ်မီးၵဝ်ၼႆႉ ပဵၼ်ၸႂ်ၼႆႉ ၸႂ်ၸိတ်ႉတသိၵ်ႈၼႃႇ မီးၼႆၼႆႉ ႁႂ်ႈၸႂ်သဵၼ်ႈ ပေႃးဢႁၢႆလၢႆၵႂႃႇ တေႁိုဝ် ဢၼတ်ႉတ ဢၼတ်ႉတ ဢဝ်ဢၼတ်ႉတသမႃႇတိတ်ႉထိ တိၵ်းတိၵ်းတိၵ်း ၸဵပ်းမႃး ၸဵပ်းၵေႃႈ ဢူဝ်ႈ ၸဵပ်းၵေႃႈ ႁိုဝ်ၸဵပ်း ဢၼတ်ႉတ ဢၼတ်ႉတ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၸိူင်ႉၼႆ။ ပေႃးဢတ်ႉတတူၵ်းၵႂႃႇယဝ်ႉ မၼ်းၸင်ႇၵိုတ်း ဢၼတ်ႉတၵိူတ်ႇၶိုၼ်ႈမႃး။ ဢၼတ်ႉတၼႆႉ ပဵၼ်သင် ပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇ ပဵၼ်ႁဵတ်ႇ ပဵၼ်ၵျွင်းတြႃးၼႆႉ ပဵၼ်ႁဵတ်ႇ တႃႇတေၵႂႃႇလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင် ဢမ်ႇတၢႆ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇယဝ်ႉ။ လီယဝ်ႉ။ ဢၼ်တၢႆၵိူတ်ႇ တၢႆၵိူတ်ႇၼႆႉ တုၵ်ႉၶၼၼ်ႉ ပဵၼ်ၵူၼ်းတၢႆၵိူတ်ႇ ပဵၼ်မူ ပဵၼ်မႃ ပဵၼ်မႅဝ်း ပဵၼ်ၽီတၢႆၵိူတ်ႇ ဢၼ်ၼၼ်ႉပဵၼ်တုၵ်ႉၶ။ ပေႃးဢမ်ႇတၢႆ ဢမ်ႇၵိူတ်ႇယဝ်ႉၵေႃႈ တုၵ်ႉၶၼၼ်ႉၵေႃႈ ဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးယဝ်ႉၵေႃႈ ပဵၼ်သင် ပဵၼ်သုၶ။ သုၶ ပဵၼ်သင် ပဵၼ်ၼိပ်ႉပၢၼ်ႇ ၼေႃႈ။ ၸဝ်ႈပွင်ႇၸႂ်။ ဢေႃႈ ပွင်ႇၸႂ်။ ၸဵပ်းၵေႃႈၸဵပ်းယဝ်ႉ ယႃႇတူင်ႉယႃႇၼိုင်။ ပေႃးမုၼ်ထီးႁဵတ်းဝႆႉဢႃႈ ယႃႇပေတူင်ႉပေၼိုင်ၼႆႉ။ ၸဵပ်းၵေႃႈ ႁႂ်ႈၸဵပ်းၼႃႇ ယႃႇပေတူင်ႉပေၼိုင် ဝူၼ်ႉႁိုင်ႁိုင် တၵ်းထိုင်ဢၼတ်ႉတႃႇ။ ၸဵပ်း ၸဵပ်းဢႃႈ ဢေႃႈ ဢၼတ်ႉတႃႇ ဢၼတ်ႉတႃႇ။ ဢူဝ်ႈ ၸႂ်ၵဝ်ၸဵပ်းၵေႃႈ ႁႂ်ႈၸဵပ်း ၸႂ်ၶွင်ၵဝ် ဢၼတ်ႉတႃႇ ၸဵပ်းၵေႃႈ ႁႂ်ႈၸဵပ်း ဢေႃႈ ၵဝ်ဢမ်ႇမီး ဢၼတ်ႉတႃႇ လိုမ်းၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင် တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိပ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆႉသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႈၼႆၵေႃႈ ၶႂ်ႈသိုပ်ႇၵၢၼ်ပတိပတ်ႉတေႃႇၵႂႃႇၼႆၵေႃႈ ၶတ်းၸႂ်ယဝ်ႉၵေႃႈ သိုပ်ႇတေႃႇၵႂႃႇထႅင်ႈၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈ ငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသေၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တဵတ်ႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ဢၼ်လႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။